မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ ၸွမ်းၼင်ႇမိူဝ်ႈဝၼ်းထီႉ 24 4 လိူၼ် ပီ 2021 မိူဝ်ႈဝႃးပူၼ်ႉမႃးၼႆႉ ပဵၼ်ဝၼ်းၶွပ်ႈၶူပ်ႇ 57 ပီ ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆး SSA ဢမ်ႇၼၼ် ႁွင်ႉဝႃႈ Shan State Army တပ်ႉသိုၵ်းၸိုင်ႈတႆး SSA Shan State Army တႄႇၶွတ်ႇၽွတ်ႈပူၵ်းတင်ႈ မိူဝ်ႈဝၼ်းထီႉ 24 4 လိူၼ် ပီ 1964 တီႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႆႇ မိူင်းၸိုင်ႈထႆး မီးၸဝ်ႈမႄႈၼၢင်းႁိူၼ်းၶမ်း မႁႃႇသီႇ ၸဝ်ႈၾႃႉသူၺ်ႇတႅၵ်ႈ ယွင်ႁူၺ်ႈ ပဵၼ်ၽူႈဢွၼ်ၼမ်းႁပ်ႉလိူၵ်ႈပဵၼ်ႁူဝ်ပဝ်ႈ။ မီးၸုမ်းသိုၵ်းတႆးလဵၵ်ႉယႂ်ႇလၢႆၸုမ်း ပႃးၸုမ်းသိုၵ်းၵူဝ်းၵၢင်ႉ ၶဝ်ႈႁူမ်ႈ ပဵၼ်မူႇၼိုင်ႈၸုမ်းလဵဝ် ယိူင်းဢၢၼ်းတပ်ႉသိုၵ်းၸိုင်ႈတႆး SSA တႃႇတိုၵ်းဢဝ်ၶိုၼ်းၽႅၼ်ႇလိၼ်ၸိုင်ႈတႆး ဢၼ်ထုၵ်ႇသိုၵ်းမၢၼ်ႈပူၼ်ႉပႅၼ် တီႈၶေႃႈမၢႆပၢင်လူင် ပီ 1947 သေ ယိုတ်းဢဝ်ၵႂႃႇလႄႈ တႃႇၵႅတ်ႇၶႄၸိူဝ်ႉၸၢတ်ႈ ပေႃႈမႄႈၵူၼ်းမိူင်းၸိုင်ႈတႆးၼၼ်ႉယဝ်ႉ။ ဝၼ်းလမ်ႇလွင်ႈၼႆႉ ဢမ်ႇႁၼ်ဝႆႉလွင်ႈၶုၵ်းထူပ်းၶူၼ်ႉ တူၵ်းလၢတ်ႈၵမ်ႈၼမ် ယုမ်ႇယမ်ၵၼ်ပဵၼ်တီႈပဵၼ်တွၼ်ႈ။ လွင်ႈၶုၵ်းၸႂ်လႆႈ ယွင်ႈမုၼ်ၽူႈၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၵေႃႈမီးၵႄႇဢေႇမၢင်။ တပ်ႉသိုၵ်းတႆးသွင်ၸုမ်း တၢင်းႁွင်ႇတၢင်းၸၢၼ်း ပဵၼ်တပ်ႉသိုၵ်းၸိုင်ႈတႆး SSA Shan State Army ၼင်ႇၵၼ်။ ပဵၼ်ႁိုဝ်ၵေႃႈလီ တႃႇၶုၵ်းထူပ်းဝၼ်းၼႆႉ ဢမ်ႇဝႆႉပဵၼ်လွင်ႈၶိုၵ်ႉယႂ်ႇၵၼ်သေတႃႉ ယွၼ်းႁႂ်ႈၵူႈၾၢႆႇၸုၵ်းမၼ်ႈႁဵတ်းသၢင်ႈယၢင်ႈၸွမ်းၶေႃႈယိူင်းဢၢၼ်းလူင် တပ်ႉသိုၵ်းၸိုင်ႈတႆး SSA ၼၼ်ႉၵူၺ်းၵေႃႈ ၵူၼ်းမိူင်းၸိုင်ႈတႆး ယုၵ်ႉမိုဝ်းသႃႇထု ႁူမ်ၸူမ်းၸွမ်းၵၼ်ယဝ်ႉ။ ယႃႇႁႂ်ႈလႆႈဢဝ်ၵၢၼ်ၸိူဝ်ႉၸၢတ်ႈ ၸဝ်ႈသင်ႇၶႃႇရႁၢၼ်း လႄႈ ပေႃႈမႄႈၵူၼ်းမိူင်း ပဵၼ်ၶေႃႈဢၢင်ႈသေ ႁဵတ်းၶူဝ်တႆႇတဵၼ်ႈလဵၼ်ႈသေၵမ်း။ ယုၵ်ႉယွင်ႈၼပ်ႉယမ် ၽူႈဢွၼ်ႁူဝ်တပ်ႉသိုၵ်းၸိုင်ႈတႆး SSA တင်းသဵင်ႈ လႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တင်းသိုၵ်း RCSS ၵေႃႈ ယိုဝ်းၵၼ်ၼႂ်းၸႄႈဝဵင်းၼမ်ႉတူႈ ႁၢဝ်ႈႁၢဝ်ႈႁႅင်းႁႅင်း။ ၸုမ်းဢူၺ်းလီသိုၵ်းပွတ်းႁွင်ႇ ဢၼ်မီးသိုၵ်း SSPP သိုၵ်း TNLA ၼၼ်ႉ ပဵၼ်ပၢင်တိုၵ်းၵၼ်တင်း သိုၵ်း RCSS ႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉတူႈ။ ႁိူၼ်းယေးၵူၼ်းဝၢၼ်ႈၵွင်ၺႃးမၢၵ်ႇလူင်သေ ၾႆးမႆႈပႅတ်ႈထႅင်ႈလၢႆလင်။ မိူဝ်ႈဝၼ်းထီႉ 21 4 လိူၼ် ပီ 2021 တၢင်းဢိူင်ႇပၢင်လူင် ဝၢၼ်ႈပၢင်လူင် ယႄႇဢူဝ်း လႄႈ မၢၼ်ႇသႃႇ ၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းဢူၺ်းလီသိုၵ်းပွတ်းႁွင်ႇ မိူၼ်ၼင်ႇ SSPP TNLA ၼၼ်ႉ ပဵၼ်ပၢင်တိုၵ်းၵၼ်တင်း RCSS ႁၢဝ်ႈႁႅင်း။ ယွၼ်ႉပၢင်တိုၵ်းသွင်ၾၢႆႇသေ ၾႆးမႆႈႁိူၼ်းၵူၼ်းဝၢၼ်ႈၵႂႃႇထႅင်ႈႁႃႈႁူၵ်းလင်လႄႈ ႁဵတ်းႁႂ်ႈၵူၼ်းဝၢၼ်ႈပဵၼ်ၼမ်ႉႁူၼမ်ႉတႃထႅင်ႈ။ ၵူၼ်းၼမ်ႉတူႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝႃးၼႆႉတႄႉ တႄႇဢဝ်ယၢမ်းၵၢင်ၼႂ် တေႃႇထိုင်ဝၢႆးဝၼ်းၶႃႈၼႃႇ သဵင်ၵွင်ႈၸင်ႇတေယဵၼ် ပဵၼ်ၵၢၼ်ႁႅင်းဝႆႉ။ ႁိူၼ်းယေးၵူၼ်းဝၢၼ်ႈပၢင်လူင် တင်းမၢၼ်ႇသႃႇၼႆႉ ၺႃးၾႆးမႆႈၵႂႃႇမွၵ်ႈႁႃႈႁူၵ်းလင်ဢေႃႈ။ ယွၼ်ႉၶဝ်ယိုဝ်းၵၼ် ပႆႇႁူႉႁူဝ်ယွႆႈမၼ်းလီလီ ပဵၼ်ႁိူၼ်းယေးၽႂ်လၢႆလၢႆ လူႉသုမ်းၸွမ်းၾႆးၵႂႃႇ သင်လၢႆလၢႆၸိူဝ်းၼႆႉ တိုၵ်ႉၵူတ်ႇထတ်းဝႆႉယူႇ ဝႃႈၼႆ။ တႄႇဢဝ်ႁၢင်လိူၼ်မၢတ်ႉၶျ်မႃး တေႃႇထိုင်ႁူဝ်လိူၼ်ဢေႇပရႄႇၼႆႉ ႁိူၼ်းယေးၵူၼ်းဝၢၼ်ႈပၢင်လူင် ဢၼ်ထုၵ်ႇၾႆးမႆႈယွၼ်ႉပၢင်တိုၵ်းၼၼ်ႉ ဢမ်ႇယွမ်း 20 လင်ယဝ်ႉ ဝႃႈၼႆ။ ယၢမ်းလဵဝ် ၵူၼ်းဝၢၼ်ႈဢွၼ်ၵၼ်ပၢႆႈမူၵ်းယဝ်ႉ ႁိူၼ်းယေးဢၼ်ၵိုတ်းဝႆႉၸိူဝ်းၼၼ်ႉတႄႉ လႅပ်ႈလူႉၵွႆၾႆးမႆႈယွၼ်ႉပၢင်တိုၵ်းၶဝ်ၼႆႉ ၶႂ်ႈဝႃႈတင်းၼမ်ၶႃႈယဝ်ႉ။ တေႃႈလဵဝ် ၵူၼ်းဝၢၼ်ႈတၢင်းသၢႆၼၼ်ႉတႄႉ ဢွၼ်ၵၼ်ပၢႆႈၵႂႃႇတၢင်းၼမ်ႉသၼ်ႇ သီႇပေႃႉ မၢၼ်ႇၸမ် ၼမ်ႉတူႈ လႃႈသဵဝ်ႈ ၸိူဝ်းၼႆႉမူတ်းယဝ်ႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈၼမ်ႉတူႈ လၢတ်ႈၼႄၼင်ႇၼႆ။ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 2 လိူၼ် ပီ 2021 ၼၼ်ႉမႃးၼႆႉ တၢင်းပွတ်းသီႇပေႃႉ ၵျွၵ်ႉမႄး လႄႈ ၼမ်ႉတူႈ ၸိူဝ်းၼႆႉ ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ သိုၵ်းမၢၼ်ႈတင်း RCSS ၵေႃႈယိုဝ်းၵၼ်၊ သိုၵ်း TNLA SSPP တင်း RCSS ၵေႃႈယိုဝ်းၵၼ်။ ယွၼ်ႉပၢင်တိုၵ်းသေ ၵူၼ်းပၢႆႈၽေးသိုၵ်း တီႈၼမ်ႉတူႈ မီးၸမ် 2000 လႆႈပၢႆႈ၊ တီႈသီႇပေႃႉ 1000 လႄႈ တီႈၵျွၵ်ႉမႄးထႅင်ႈ မွၵ်ႈ 1000 လႆႈပၢႆႈၽေးသိုၵ်းၵၼ်ၼႆယဝ်ႉ။ ဢမ်ႇဝႃႈၸိူင်ႉႁိုဝ်သေၵေႃႈလီ ၼႂ်းၶၢဝ်းယၢမ်းၶိုၵ်ႉၶၢႆးၸိူင်ႉၼင်ႇၼႆၼႆႉ တႅၼ်းတီႈတပ်ႉသိုၵ်းၸိုင်ႈတႆး SSA တေမႃးတိုၵ်းၵၼ်ယဝ်ႉ ၵိုင်ႇလီၸွႆႈၵႅတ်ႇၶႄပၼ်ၵူၼ်းမိူင်းႁဝ်းၼၼ်ႉ သင်ပဵၼ်ၸိူင်ႉၼႆၵႂႃႇထႅင်ႈ ႁိုင်ၼၢၼ်းထႅင်ႈၼႆ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇတႆးႁဝ်း တေလူႉၸူမ်ႁၢႆၵႂႃႇ ဢၼ်ဝႃႈၼၼ်ႉ လီမႆႈၸႂ်ၸွမ်းယူႇ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လႄႈ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။